မႂ်ႇသုင်ၵူႈၵေႃႉၶႃႈ။ ၵွၼ်ႇဢွၼ်တၢင်းသုတ်း ႁဝ်းၶႃႈဢမ်ႇပႆႇၵႂႃႇသၢင်ႈလၢႆးလႆႈတီႈၼႂ်းၾဵတ်ႉပုၵ်ႉ ဢမ်ႇၸိုင်ၵေႃႈ ၵွၼ်ႇႁဝ်းၶႃႈဢမ်ႇပႆႇၵႂႃႇတတ်းတေႃႇႁႄႉၵေႃႈ ဝီႇတီႇဢူဝ်ႇႁႄႉၵေႃႈ တၢင်ႇတီႈၼႂ်းၾဵတ်ႉပုၵ်ႉႁဝ်းၼႆၸိုင်ၼႆႉ ဢွၼ်တၢင်းသုတ်း ႁဝ်းတေလႆႈမီးပဵတ်ႉဢွၼ်တၢင်းၶႃႈၼေႃႈ။ ပဵတ်ႉၼႆႉမၼ်းလွင်ႈယႂ်ႇႁႅင်းၼႃႇ။ ပဵတ်ႉၼႆႉ ႁဝ်းသမ်ႉတေလႆႈၵႂႃႇသၢင်ႈတီႈလႂ်ၽွင်ႈ ယဝ်ႉၵေႃႈ ပေႃးဝႃႈမီးဝႆႉယဝ်ႉၵေႃႈ မီးဝႆႉၶႃႈၼေႃႈ။ ပေႃးဝႃႈဢမ်ႇပႆႇမီးဝႆႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇသၢင်ႈပဵတ်ႉႁႄႉၵွၼ်ႇ။ ပေႃးဝႃႈႁဝ်းၶႃႈဢမ်ႇမီးပဵတ်ႉ ပေႃးၼႆၸိုင် မၼ်းပႆႇၸႂ်ႈတၢင်းၵၢၼ်တႄႉတႄႉ ႁဝ်းဢမ်ႇပႆႇၸၢင်ႈႁဵတ်းဢၼ်တႄႉတႄႉဝႃႈဝႃႈမၼ်းၸိူင်ႉၶႃႈ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ တီႈဢၼ်ႁဝ်းၶႃႈ ပေႃးဝႃႈမီးပဵတ်ႉၼႆသမ်ႉ တီႈဢၼ်ၶေႃႈ ဢၼ်ႁဝ်းလူဝ်ႇလႆႈၾၢင်ႉၼႆတႄႉၵေႃႈ ႁဝ်းတေဢမ်ႇလႆႈၵႂႃႇဢဝ်ၵႂၢမ်းပိူၼ်ႈမႃးတၢင်ႇ ယဝ်ႉၵေႃႈ ၶတ်းၸႂ်ႁႂ်ႈလႆႈတီႈသုတ်း ယႃႇပေဢဝ်ဝီႇတီႇဢူဝ်ႇပိူၼ်ႈတၢင်ႇၼႆတႄႉ တိူဝ်းလီတီႈသုတ်းၶႃႈ။ ပေႃးဝႃႈႁဝ်းၶႃႈၵႂႃႇၽိတ်းၺႃး ဢၼ်ပဵၼ်ပၵ်းပိူင်တီႈၾဵတ်ႉပုၵ်ႉၼႆႉ မၼ်းၵႄႈယၢပ်ႇၶႃႈၼေႃႈ။ မၢင်ဢၼ်ၼႆႉ ၸုမ်းၸႂ်ႉလႆႈၵႂႃႇၵေႃႈမီးၶႃႈၼေႃႈ ပဵတ်ႉမၢင်ဢၼ်ၼႆႉ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းလၢႆးတင်ႈပဵတ်ႉၶႃႈ ၸိူဝ်းတီႈဢမ်ႇပႆႇလႆႈမီးပဵတ်ႉၶႃႈၼေႃႈ။ ႁဝ်းၶႃႈတဵၵ်းၵႂႃႇတီႈဢၼ်ပဵၼ်ထႅဝ်သၢမ်ဢၼ်တၢင်းတႂ်ႈၼႆႉၶႃႈၼႃႇ။ တဵၵ်းၵႂႃႇတီႈၼႆႈယဝ်ႉၵေႃႈ ႁဝ်းၶႃႈၶိုၼ်းမႃးတဵၵ်းသႂ်ႇတီႈႁၢင်ႈၸွမ်ပိဝ်ၼႆႉၶႃႈ တီႈႁၢင်ႈပဵတ်ႉၼႆႉၶႃႈၼႃႇ။ တဵၵ်းသႂ်ႇတီႈၼႆႈ ပေႃးဝႃႈႁဝ်းၶႃႈတဵၵ်းၵႂႃႇတီႈၼႆႈယဝ်ႉၵေႃႈၼႆႉ ၼႆႉတႄႉၵေႃႈ ၶႃႈတေမီးပဵတ်ႉဝႆႉယဝ်ႉၶႃႈၼေႃႈ။ ၼႆႉတႄႉၵေႃႈ တေပဵၼ်ပဵတ်ႉၶႃႈ တေပဵၼ်ၸိူင်ႉၼႆ။ ၵမ်းၼႆႉ ပေႃးဝႃႈႁဝ်းဢမ်ႇပႆႇမီးၼႆ မၼ်းၵေႃႈတေဢမ်ႇပႆႇဢွၵ်ႇဢီႈသင်မႃးၸိူင်ႉၼႆၶႃႈၼေႃႈ။ ပေႃးဝႃႈဢမ်ႇပႆႇဢွၵ်ႇဢီႈသင်မႃးၼႆၸိုင် ႁဝ်းၶႃႈၵႂႃႇတဵၵ်းတီႈႁိမ်းၼႆႉၶႃႈ တီႈႁႂ်ႈႁိမ်းႁၢင်ႈဢပွင်းၼႆႉၶႃႈၼေႃႈ။ ဢမ်ႇၸႂ်ႈၵေႃႈ ႁိမ်းမၢႆလေႃးၼႆႉၶႃႈ ၵႂႃႇတဵၵ်းသႂ်ႇတီႈတူဝ်ၼႆႉ။ ပေႃးႁဝ်းတဵၵ်းသႂ်ႇတီႈၼႆႈယဝ်ႉၵေႃႈၼႆႉ တေဢွၵ်ႇမႃးၼႄႁဝ်းတီႈၼႃႈၼႆႉၶႃႈၼႃႇ။ ပေႃးၼၼ်ၵေႃႈ ႁဝ်းၶႃႈၶိုၼ်းတဵၵ်းသႂ်ႇတီႈတူဝ်သွမ်ႇသွမ်ႇတၢင်းတႂ်ႈၼႆႉၶႃႈ။ တဵၵ်းသႂ်ႇၶႃႈၼေႃႈ။ ပေႃးႁဝ်းတဵၵ်းသႂ်ႇတီႈၼႆႈယဝ်ႉ ႁဝ်းတေတၢင်ႇၸိုဝ်ႈပဵတ်ႉႁဝ်းၼၼ်ႉဝႃႈႁိုဝ်။ တီႈၼႆႈမၼ်းလမ်ႇလွင်ႈႁႅင်းၼႃႇၶႃႈ ၸိုဝ်ႈပဵတ်ႉၼႆႉၼႆႉ ပေႃးဝႃႈႁဝ်းတေတၢင်ႇ ဢမ်ႇၸိုင်ၵေႃႈ ႁဝ်းတေႁဵတ်းၵဵဝ်ႇၵပ်းလူၺ်ႈလွင်ႈဢီႈသင်ၼႆၸိုင် ႁဝ်းႁႂ်ႈမၼ်းၵဵဝ်ႇၶွင်ႈၵၼ်တင်းလွင်ႈတၢင်းတီႈႁဝ်းတေႁဵတ်းၼၼ်ႉတႄႉ တိူဝ်းလီၶႃႈၼေႃႈ။ ဢမ်ႇၸိုင်ၵေႃႈ ႁဝ်းတၢင်ႇၸိုဝ်ႈႁဝ်းၶႃႈၵမ်းသိုဝ်ႈၼႆၵေႃႈလႆႈၶႃႈၼႃႇ တီႈၸိုဝ်ႈပဵတ်ႉၼႆႉ တၢင်ႇၸိုဝ်ႈၵမ်းသိုဝ်ႈၵေႃႈလႆႈ။ ၵူၺ်းၼႃႇ ပေႃးဝႃႈတၢင်ႇၸိုဝ်ႈပဵတ်ႉႁဝ်းၵမ်းသိုဝ်ႈၼႆ ၶႃႈၼႄႉၼမ်းဝႃႈ ႁႂ်ႈပီႈၼွင်ႉၶဝ်ၵႂႃႇတႅမ်ႈႁႃၸိုဝ်ႈဢၼ်ၸဝ်ႈၵဝ်ႇတေတၢင်ႇၼၼ်ႉ တီႈၼႂ်းၾဵတ်ႉပုၵ်ႉၵွၼ်ႇၶႃႈ ဝႃႈဢၼ်ၸိုဝ်ႈၸဝ်ႈၵဝ်ႇတၢင်ႇၼႆႉႁႄ တၢင်ႇမၼ်းၵႂႃႇမိူၼ်ၵၼ်တင်းပိူၼ်ႈ။ ပေႃးဝႃႈမၼ်းၵႂႃႇမိူၼ်ၵၼ်တင်းပိူၼ်ႈၼႆ မၢႆၵႂၢမ်းဝႃႈ ပိူၼ်ႈတေႁႃႁဝ်းယၢပ်ႇၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႂ်ႈ ႁဝ်းၵျိူၵ်ႈၸိုဝ်ႈဢၼ်ၼႆႉဢဝ်ၼႆၵေႃႈ ႁဝ်းၸင်ႇၶိုၼ်းၵႂႃႇႁႃတူၺ်း ပေႃးဝႃႈမၼ်းမီးၼႆၸိုင် ႁဝ်းတၢင်ႇၵႆႉၶိုၼ်းမႃးတၢင်ႇၸိုဝ်ႈႁဝ်းတႄႉလီၶႃႈၼေႃႈ။ ၼႆႉတႄႉၵေႃႈ တေပဵၼ်လွင်ႈဢၼ်ၼိုင်ႈ ပေႃးႁဝ်းၶႂ်ႈတၢင်ႇၸိုဝ်ႈႁဝ်း ဢမ်ႇၸိုင်ၵေႃႈ ပေႃးဝႃႈႁဝ်းၶႂ်ႈတၢင်ႇၸိုဝ်ႈသေလွင်ႈလွင်ႈ တီႈဢၼ်ၵဵဝ်ႇၵပ်းၵၢၼ် တီႈဢၼ်ႁဝ်းတေႁဵတ်းၼႅဝ်း သတၢႆႇၼႃႇၼေႃႈ သတၢႆႇၼႅဝ်း တီႈဢၼ်ႁဝ်းတေႁဵတ်းၼၼ်ႉၼႆၸိုင် ႁဝ်းၵေႃႈတႅမ်ႈၸိုဝ်ႈမၼ်းလူင်းၵႂႃႇတီႈၼႆႈလႆႈၶႃႈ။ ဢၼ်ၼႆႉၶႃႈ တေမႃးႁဵတ်းၼႄတူဝ်ယၢင်ႇဝႆႉၵွၼ်ႇၶႃႈၼေႃႈ။ သၢဝ်တႆးၼႆၵွၼ်ႇၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈႁႂ်ႈၵႂႃႇတႅမ်ႈသၢဝ်တႆးၵွၼ်ႇၶႃႈၼႃႇ။ ၶႃႈတေတႅမ်ႈ ႁဵတ်းတူဝ်ယၢင်ႇၵႂႃႇပဵၼ်သၢဝ်တႆးၼႆၶႃႈ ၸိုဝ်ႈပဵတ်ႉၶႃႈ။ ယဝ်ႉၵေႃႈ ပေႃးၼၼ်ယဝ်ႉၵေႃႈၼႆႉ ႁဝ်းတေၶိုၼ်းမႃးတဵၵ်းၼႅၵ်ႉတၢင်းတႂ်ႈၼႆႉၶႃႈၼႃႇ ၼႅၵ်ႉ တူဝ်သွမ်ႇသွမ်ႇၼႆႉၶႃႈ တဵၵ်းသႂ်ႇတီႈၼႆႈ။ ဢူဝ်ႇၶေႇ ပေႃးၼၼ် မၼ်းၵေႃႈတေဢွၵ်ႇမႃးၼႃႈၼႆႉၶႃႈၼႃႇ။ ပေႃးဝႃႈဢွၵ်ႇမႃးၼႃႈၼႆႉယဝ်ႉၼႆၸိုင် ႁဝ်းတေႁဵတ်းဢၼ်ပဵတ်ႉႁဝ်းၼႆႉ ၵဵဝ်ႇၵပ်းလူၺ်ႈလွင်ႈဢီႈသင်ၽွင်ႈၼၼ်ႉၼႃႇၼေႃႈ။ မၼ်းတေလိူၵ်ႈလႆႈယူႇသၢမ်မဵဝ်းၶႃႈ။ ဢမ်ႇၸိုင်ၵေႃႈ ႁဝ်းတေၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီၶဝ် လွင်ႈႁၢင်ႈၶိူင်ႈၶဝ်ၼႄႇ လွင်ႈႁၢင်ႈလီၶဝ်ၼႄႇ ဢမ်ႇၸိုင်ၵေႃႈ ႁဝ်းတေၵဵဝ်ႇၵပ်းလူၺ်ႈလွင်ႈၵႂၢမ်းၼႄႇသင်ၼႄႇ မၼ်းၵေႃႈ ပေႃးဝႃႈမၼ်းမီးတီႈဢၼ်ၶဝ်ၼႄဝႆႉၼႆၵေႃႈ ႁဝ်းၵေႃႈၸုၵ်းတႅမ်ႈႁႃတီႈၼႆႈလႆႈၶႃႈၼႃႇ။ တီႈဢၼ်ႁဝ်း မိူၼ်ၸိူင်ႉႁဝ်းၶႂ်ႈတႅမ်ႈ ႁဵတ်းၼႅဝ်းၼၼ်ႉၼေႃႈ။ ဢူဝ်ႇၶေႇ ႁဝ်းၸၢမ်းတႅမ်ႈတူၺ်းၶႃႈ ဝႃႈတေမီးဢီႈသင်ၽွင်ႈၼၼ်ႉၼႃႇၼေႃႈ။ ၵေႃႈၸၢမ်းတႅမ်ႈတူၺ်း ၸိူင်ႉၼႆၵေႃႈ တေမီးလၢႆလၢႆမဵဝ်းၶႃႈၼေႃႈ။ ဝီႇတီႇဢူဝ်ႇၵဵမ်း ဝီႇတီႇဢူဝ်ႇၵဵမ်းႁႃႉ ဢမ်ႇၸိုင်ၵေႃႈ ၵႂၢမ်းသင်သင်ၼႄႇ ဢမ်ႇၸိုင်ၵေႃႈ ၵဵဝ်ႇၵပ်းလူၺ်ႈလွင်ႈထၢႆႇၶႅပ်းႁၢင်ႈၼႆ ႁၢင်ႈၶိူင်ႈၶႅပ်းႁၢင်ႈၶဝ်ၸိူင်ႉၼႆၼႄႇၶႃႈၼေႃႈ။ ႁၢင်ႈၶိူင်ႈၶႅပ်းႁၢင်ႈ ႁၢင်ႈၶိူင်ႈဝီႇတီႇဢူဝ်ႇၶဝ်ၸိူင်ႉၼႆၼႄႇ မၼ်းၵေႃႈတေမီး ၵူၺ်းၵႃႈ ပေႃးဝႃႈၸိူင်ႉၼႆလႄႈ ႁဝ်းဢမ်ႇၸႂ်ႈ ဢမ်ႇၸိုင်ၵေႃႈ ႁဝ်းၶႂ်ႈပဵၼ်ဢၼ်ၶၢႆတၢင်းၶၢႆ ႁဝ်းၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီၼႆၵေႃႈ လိူၵ်ႈဢဝ်လႆႈၶႃႈၼႃႇ ၸိူင်ႉၼႆၶႃႈၼႃႇ။ ပေႃးၼၼ်ၵေႃႈ ႁဝ်းလိူၵ်ႈၵႂႃႇတူဝ်လႂ်တူဝ်ၼိုင်ႈၶႃႈၼေႃႈ။ ၶႃႈတေလိူၵ်ႈၵႂႃႇပဵၼ် ၵဵဝ်ႇၵပ်းလူၺ်ႈလွင်ႈတၢင်းႁၢင်ႈလီၼႆႉၶႃႈ။ ၵမ်းၼႆႉ ပၢႆးယူႇလီလႄႈ တၢင်းႁၢင်ႈလီၼႆႉ ၶႃႈတေၶိုၼ်းတဵၵ်းတူဝ်တၢင်းတႂ်ႈၼႆႉၶႃႈၼႃႇ။ ပီႈၼွင်ႉၶဝ် ပေႃးလိူၵ်ႈယဝ်ႉ တီႈဢၼ်ၸဝ်ႈၵဝ်ႇတေႁဵတ်းၼႅဝ်းၸဝ်ႈၵဝ်ႇၼၼ်ႉၵေႃႈ တဵၵ်းဢၼ်တၢင်းတႂ်ႈၼႆႉလႆႈ ၵေႃႈတေလိူၵ်ႈလႆႈယူႇသၢမ်ဢၼ်ၶႃႈၼႃႇ။ မိူၼ်ၸိူင်ႉၶႃႈသႂ်ႇၵႂႃႇတင်းသၢမ်ဢၼ်ၼႆၵေႃႈလႆႈ ၵေႃႈသႂ်ႇထႅင်ႈၵေႃႈ မၼ်းလႆႈဢႃႇၶႃႈၼေႃႈ။ မၼ်းတေႁပ်ႉလႆႈသၢမ်ဢၼ်။ ဢူဝ်ႇၶေႇ ၼႆႉၵေႃႈ ၶႃႈတေသႂ်ႇၼႄသၢမ်ဢၼ်ႁႂ်ႈၵွၼ်ႇ။ ၵမ်းၼႆႉ ၸုမ်းမႃးတဵၵ်းတီႈၼႆႈ ၼႂ်းတွၼ်ႈတီႈၼႆႈၼႆႉ မၼ်းလွင်ႈယႂ်ႇဢီႈသင်လႃႇၼႆ ယွၼ်ႉပိူဝ်ႈဝႃႈ မၼ်းလွင်ႈယႂ်ႇ ဢၼ်ၾဵတ်ႉပုၵ်ႉၼႆႉ တေဢဝ်ဝီႇတီႇဢူဝ်ႇႁဝ်းၼၼ်ႉ ၵႂႃႇၼႄၼႅဝ်းတီႈဢၼ်ႁဝ်းလိူၵ်ႈဝႆႉၼႆႉၶႃႈၼႃႇ။ ပေႃးႁဝ်းလိူၵ်ႈၼႅဝ်းၼႆၵေႃႈ ၶဝ်တေဢဝ်ၵႂႃႇၼႄၼႅဝ်းၵူၼ်းတီႈဢၼ်တေတူၺ်းႁဝ်းၼၼ်ႉ ၸိူင်ႉၼႆဢေႃႈ။ တီႈမၼ်းၵေႃႈတေလွင်ႈယႂ်ႇတီႈၼႆႈဢၼ်ၼိုင်ႈ။ ၵမ်းၼႆႉ ႁဝ်းၶႃႈၶိုၼ်းလိူၵ်ႈယဝ်ႉၵေႃႈ ၶိုၼ်းမႃးတဵၵ်းတီႈဢၼ်သွမ်ႇသွမ်ႇတၢင်းတႂ်ႈၼႆႉၶႃႈၼႃႇ။ တဵၵ်းၵႂႃႇဢၼ်သွမ်ႇသွမ်ႇၼႆႉႁႄႉၵေႃႈ ပႂ်ႉၵမ်းဢၼ်ၶႃႈ။ ဢူဝ်ႇၶေႇ တီႈၼႆႈၶဝ်တေႁႂ်ႈသႂ်ႇၸိုဝ်ႈႁဝ်း ၸိုဝ်ႈတီႈယူႇႁဝ်း ၸိူင်ႉၼႆၶႃႈၼေႃႈ။ တီႈယူႇႁဝ်းဝႃႈ ဢီးမေးလ်ႁဝ်းဝႃႈ ဝႅပ်ႉသၢႆႉႁဝ်းဝႃႈ ၸိူင်ႉၼႆၶႃႈ။ ၵမ်းၼႆႉ တီႈၼႆႈ ပႃးသႂ်ႇၵေႃႈလႆႈ ဢမ်ႇပႆႇပႃးသႂ်ႇၵေႃႈလႆႈၼေႃႈ။ ဢၼ်ၼႂ်းဢွင်ႈတီႈယူႇၼႆႉ ပေႃးယူႇတီႈၼႂ်းမိူင်းတႆးမိူင်းမၢၼ်ႈၼႆ ၼႄႉၼမ်းဝႃႈ ယႃႇပေၽူမ်သႂ်ႇၶႃႈၼႃႈ။ ယွၼ်ႉပိူဝ်ႈ မိူင်းႁဝ်းၼႆႉ မၼ်းလႆႈၸႂ်ႉ VPN ဝႆႉပႃးၶႃႈဢေႃႈ။ ဢၼ်တီႈႁိမ်းၼႆႉ ၶၢမ်ႈၵႂႃႇလႆႈၶႃႈ။ ပေႃးဝႃႈႁဝ်းၶႃႈပူၼ်ႉလႆႈ တွၼ်ႈတႃႇတေလႆႈငိုၼ်းယဝ်ႉ ၵွၼ်ႇၵႆႈမႃးသႂ်ႇဝၢႆးလင်လႆႈၶႃႈၼေႃႈ။ ၼႂ်းတွၼ်ႈတီႈၼႆႈၼႆႉ ၶဝ်တေဝႃႈ ႁဝ်းတေပိုတ်ႇဝႆႉ တေႁၼ်ႁၢင်ႈ ပေႃးပိူၼ်ႈ မိူဝ်ႈပိူၼ်ႈႁၼ်ႁဝ်းၼၼ်ႉ တေႁႂ်ႈ မိူၼ်ၸိူင်ႉၼင်ႇ ပိုတ်ႇဝႆႉ 24 ၸူဝ်ႈမူင်းႁႃႉ သင်သင်ႁႃႉ ဝႃႈၸိူင်ႉၼႆၶႃႈၼေႃႈ။ ႁဝ်းၶႂ်ႈလိူၵ်ႈဢၼ်လႂ်ၵေႃႈလႆႈၶႃႈၼႃႈ၊ ဢမ်ႇၶႂ်ႈလိူၵ်ႈၵေႃႈ ယူႇတီႈႁဝ်းၵူၺ်းၶႃႈ။ တီႈၼႆႈၵေႃႈ ၶိုၼ်းတဵၵ်းဢၼ်သွမ်ႇသွမ်ႇၼႆႉၵႂႃႇလႆႈထႅင်ႈၶႃႈၼႃႈ။ ဢူဝ်ႇၶေႇ ပေႃးၼၼ်ၼႆ တီႈၼႆႈၼႆႉ ႁဝ်းသႂ်ႇၶႅပ်းႁၢင်ႈလႆႈယဝ်ႉၶႃႈ။ သႂ်ႇၶႅပ်းႁၢင်ႈၼႆႉၼႆ ႁဝ်းမႃးလိူၵ်ႈၶႅပ်းႁၢင်ႈ တီႈႁဝ်းတေသႂ်ႇၼႃႈပရူဝ်ႇၾၢႆႇ ဢၼ်ပဵၼ်ပဵတ်ႉႁဝ်းၼၼ်ႉလႆႈၶႃႈၼေႃႈ။ ၸၢမ်းမႃးလိူၵ်ႈၵႂႃႇယဝ်ႉယဝ်ႉၼႆ ႁဝ်းၸင်ႇၶိုၼ်းတၢင်ႇပဵၼ်ႁၢင်ႈပရူဝ်ႇၾၢႆႇႁဝ်းယဝ်ႉၶႃႈၼႃႈ။ ယဝ်ႉဝိူင်ႈလင်ႁဝ်းၼႆႉၵေႃႈ ပေႃးႁဝ်းၶႂ်ႈတၢင်ႇၶႅပ်းႁၢင်ႈၵမ်းသိုဝ်ႈၵေႃႈ ႁဝ်းၵေႃႈတၢင်ႇၵႂႃႇၵမ်းလဵဝ်လႆႈၶႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ ႁဝ်းၵေႃႈၸင်ႇၶိုၼ်းတဵၵ်းဢၼ်တူဝ်သွမ်ႇသွမ်ႇ ၼႅၵ်ႉၼႆႉ ႁႅင်းၵမ်းၶႃႈ။ ပေႃးၼၼ်ၼႆ ႁဝ်းၵေႃႈၶိုၼ်းမႃးတဵၵ်းဝႃႈ ႁဝ်းပဵၼ်မိူင်းလႂ်ၶႃႈၼေႃႈ။ မႃးလိူၵ်ႈဝႃႈ ႁဝ်းပဵၼ်မိူင်းလႂ်ၽွင်ႈၼႆ ပေႃးႁဝ်းယူႇဝႆႉမိူင်းထႆးၵေႃႈ ပဵၼ်မိူင်းထႆး၊ ယူႇဝႆႉတီႈမိူင်းလႂ်ၵေႃႈ ပဵၼ်မိူင်းလႂ်ၼၼ်ႉၼႃႇၼေႃႈ။ ၵေႃႈမႄႈၶႃႈ တေမႃးႁႃပဵၼ် ၶႃႈယူႇဝႆႉထႆးလႅၼ်ႇ ၵေႃႈမၼ်းလႄႈ ၶႃႈၵေႃႈတေဢဝ်ႁႂ်ႈမၼ်းပဵၼ်ထႆးလႅၼ်ႇဝႆႉၶႃႈၼႃႇ။ ဢူဝ်ႇၶေႇ တဵၵ်းထႆးလႅၼ်ႇ မၼ်းၵေႃႈဢဝ်သႂ်ႇမၢႆၾူၼ်းႁဝ်းၶႃႈ၊ သႂ်ႇမၢႆၾူၼ်းႁဝ်းၵႂႃႇတီႈၼႆႈၶႃႈၼႃႇ။ ဢူဝ်ႇၶေႇ ၵမ်းမႄႈ တီႈႁဵတ်းတီႈၼႆႈယဝ်ႉၼႆၵေႃႈ တေပဵၼ်ဝႃႈ ဢိၼ်ႇဝၢႆႉ တႆးၵေႃႉႁဝ်းၶႃႈၼႃႇ။ ႁဝ်းတေၵႂႃႇႁဵတ်းႁႂ်ႈၵႂႃႇၸူးတႆးၵေႃႉႁဝ်း တီႈဢၼ်ႁဝ်းပဵၼ်တႆးၵေႃႉၵၼ်ဝႆႉယူႇၼႂ်းၾဵတ်ႉပုၵ်ႉႁဝ်းၼၼ်ႉၼႆၵေႃႈ ႁႂ်ႈၶဝ်ႁၼ်ပဵတ်ႉႁဝ်း ႁႂ်ႈၶဝ်မႃးတိတ်းတၢမ်းပဵတ်ႉႁဝ်းၼႆၵေႃႈ ႁဝ်းၵေႃႈတဵၵ်းၵႂႃႇလႆႈၶႃႈဝႃႈ လၢႆလၢႆၵေႃႉၼႆႉၼေႃႈ တီႈဢၼ်ႁဝ်းႁူႉၸၵ်းၼၼ်ႉ ႁဝ်းၵေႃႈတဵၵ်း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 ၵႂႃႇ ႁႂ်ႈၵေႃႈလိူၵ်ႈလႆႈၶႃႈၼႃႇ။ ၵမ်းမႄႈ ပေႃးဝႃႈႁဝ်းလိူၵ်ႈယဝ်ႉယဝ်ႉၼႆၵေႃႈ ႁဝ်းမႃးၼဵၵ်းတီႈတူဝ်သွမ်ႇသွမ်ႇၼႆႉၵမ်းလဵဝ်လႄႈ ဢမ်ႇၶႂ်ႈတဵၵ်းလိူၵ်ႈၵေႃႈလႆႈ ၶႂ်ႈတဵၵ်းလိူၵ်ႈၵေႃႈလႆႈၶႃႈၼႃႇ။ တဵၵ်းတီႈတူဝ်သွမ်ႇသွမ်ႇၼႆႉထႅင်ႈ ယဝ်ႉတူဝ်ႈလီငၢမ်းၼႆၶႃႈၼႃႇ။ ဢူဝ်ႇၶေႇ ပေႃးၼၼ်ၼႆ ပဵတ်ႉၶႃႈၵေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၶႃႈၼႃႇ။ တီႈၶႃႈသၢင်ႈမႃးၼႆႉ ၼႆႉတေပဵၼ်ၵူၼ်းလၢႆႉ ၼႆႉတေပဵၼ်ၵူၼ်းၾေႃးလူဝ်း ၵူၼ်းၾေႃးလူဝ်းႁဝ်း ၵူၼ်းလၢႆႉႁဝ်း မီးၵႃႈႁိုဝ်ၼႆၶႃႈ။ ပေႃးႁဝ်းမီးပဵတ်ႉႁဝ်းယဝ်ႉၼႆၸိုင် ႁဝ်းၵေႃႈမႃးႁဵတ်းဝီႇတီႇဢူဝ်ႇ ဢမ်ႇၸိုင်ၵေႃႈ လူင်းၶႅပ်းႁၢင်ႈလႆႈၵမ်းသိုဝ်ႈၶႃႈၼေႃႈ။ မိူၼ်ၼင်ႇၾဵတ်ႉသုၼ်ႇတူဝ်ႁဝ်းၼၼ်ႉၵူၺ်း လိူဝ်သေဝႃႈ မၼ်းတေတိူဝ်းၵႂၢင်ႈယႂ်ႇလိူဝ်သေၾဵတ်ႉသုၼ်ႇတူဝ်ႁဝ်းၼၼ်ႉၶႃႈၼေႃႈ။ ပေႃးပဵၼ်ၾဵတ်ႉသုၼ်ႇတူဝ်ႁဝ်းၼႆႉ တႃႇၸႂ်ႉသုၼ်ႇတူဝ်ၵူၺ်း ပေႃးပဵၼ်ပဵတ်ႉၼႆႉ တွၼ်ႈတႃႇႁဝ်းတေၸႂ်ႉၵၢၼ်လူင်လူင်ၶႃႈၼေႃႈ။ ပေႃးဝႃႈႁဝ်းၶႂ်ႈတၢင်ႇတီႈၼႂ်းပဵတ်ႉႁဝ်းၼႆၵေႃႈ ႁဝ်းၵေႃႈလိူၼ်ႈၶိုၼ်ႈၸိူင်ႉၼႆၶႃႈၼႃႇ။ ၵေႃႈမႃးတဵၵ်းသႂ်ႇတီႈႁၢင်ႈၵမ်ၸိုမ်းၼႆႉ တီႈပၼ်ၼိူဝ်ၵမ်ၸိုမ်းၼႆႉၶႃႈၼႃႇ။ တီႈႁိမ်းၼႆႉ မိူၼ်ၼင်ႇ မိူၼ်ၵၼ်တင်းႁဝ်းတၢင်ႇၾဵတ်ႉသုၼ်ႇတူဝ်ႁဝ်းၵူၺ်းၶႃႈ။ ၵေႃႈမႃးတဵၵ်း ယဝ်ႉၵေႃႈမႃးလိူၵ်ႈၶႅပ်းႁၢင်ႈသင်သေ ႁဝ်းၵေႃႈတၢင်ႇလႆႈ မိူၼ်ၼင်ႇၾဵတ်ႉသုၼ်ႇတူဝ်ႁဝ်းၵူၺ်းၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်ၼိုင်ႈ တီႈဢၼ်ႁဝ်းၶႃႈသၢင်ႈပဵတ်ႉၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းမႃးတၢင်ႇတီႈၼႆႈၼႆႉ ယဝ်ႉႁႂ်ႈႁဝ်းၶႂ်ႈသျႄးၵႂႃႇတီႈၼႂ်းၾဵတ်ႉသုၼ်ႇတူဝ်ႁဝ်းၼႆၵေႃႈ ႁဝ်းၵေႃႈၶိုၼ်းၶဝ်ႈတီႈၼႂ်းၾဵတ်ႉသုၼ်ႇတူဝ်ႁဝ်းႁႄ။ ပေႃးဝႃႈၶဝ်ႈတီႈၼႂ်းၾဵတ်ႉသုၼ်ႇတူဝ်ႁဝ်းယဝ်ႉၵေႃႈ တႅမ်ႈႁႃၸိုဝ်ႈပဵတ်ႉႁဝ်းဢၼ်ၼႆႉႁႄ။ ယဝ်ႉၵေႃႈ ႁဝ်းၵေႃႈၶိုၼ်းၵႂႃႇသျႄး တီႈဢၼ်ႁဝ်းတၢင်ႇၼႂ်းပဵတ်ႉႁဝ်းၼႆႉလႆႈၵမ်းသိုဝ်ႈၶႃႈ။ ဢၼ်ၼႆႉၵေႃႈတေပဵၼ်လၢႆးတင်ႈပဵတ်ႉၶႃႈၼေႃႈ။ ဢွၼ်တၢင်းသုတ်း ၵွၼ်ႇႁဝ်းပႆႇၵႂႃႇလၢႆးတတ်းတေႃႇဝီႇတီႇဢူဝ်ႇ လၢႆးတၢင်ႇဝီႇတီႇဢူဝ်ႇ ၸိူဝ်းၼႆႉၵေႃႈ ပဵတ်ႉၼႆႉ မၼ်းပဵၼ်တီႈတႄႉတႄႉမႃးမၼ်းလႄႈၼႆ ႁဝ်းဢွၼ်ၵၼ်တင်ႈပဵတ်ႉၵၼ် ႁႂ်ႈၵေႃႈၶိုၼ်းသူင်ႇမႃးပၼ်တီႈၼႂ်းသုၼ်ႇတူဝ်ၶႃႈ ၵူႈၵေႃႉၶႃႈ။ ဢၼ်လႂ်ဢမ်ႇပွင်ႇၸႂ်ဝႃႈ ၸိူဝ်းၼႆႉၵေႃႈ ၶိုၼ်းထၢမ်လႆႈၶႃႈၼႃႈ။